ၵမ်းၼႆႉ ဢႅင်းလိၵ်ႈလီၶဝ်ႈမႃး။ မိူဝ်ႈၼၼ်ႉ ႁဝ်းၸႂ်ႉလိၵ်ႈတႆးၵဝ်ႇၼႃႇ၊ ႁဝ်းၸႂ်ႉလိၵ်ႈတႆးၵဝ်ႇ။ လိၵ်ႈတႆးၵဝ်ႇ ဢၼ်ဝႃႈမၼ်းၼႃႇ မႃးႁဵတ်းသင်လႄႈဝႃႈ လိၵ်ႈတႆးၵဝ်ႇၼႆ ၵွပ်ႈပိူဝ်ႈမႂ်ႇမႃးၽိတ်းၵၼ်ယူႇ ဢၼ်ၼႆႉ ၵူႈလၢတ်ႈဝႆႉ။ တီႈတႄႉၵေႃႈ ပဵၼ်လိၵ်ႈတႆးၵေႃႈၵဝ်ႇ၊ မၼ်းဢမ်ႇမီးတူၼ်ႈသဵင်ၼႃႇ။ ဢၼ်ၼႆႉ မၼ်းတေပဵၼ် ၵႃ ၵႃႇ ၵႃႈ ၵႃ ၵႃႇ ၵႃႈ သၢမ်သဵင် ၵႃ ၵႃႈ။ မိူဝ်ႈလဵဝ်ၵေႃႈ တႆးၸဝ်ႈပျၢၼ်ႇႁဝ်း ၽႅဝ်ၶိုၼ်းၵၼ်ၼၼ်ႉ ႁဵတ်းသင်လွင်ႈႁူႉ။ ႁဝ်းမႃးမီး ၵႃ ၵႃႇ ၵႃႈ ၵႃႈ ၵႃႈ။ ဢဝ်မႃးသႂ်ႇသဵင်ယၵ်းၶိုၼ်ႈမူတ်း တွင်းၸႂ်ႉ တွင်းၸႂ်ႉ ဢဝ်မႃးၼႃႈၶိုၼ်း ၵူၼ်းၸႂ်ႉယၵ်းၶိုၼ်ႈၶဝ်။ မိူဝ်ႈၼႆႉၵေႃႈ ယွၼ်ႉပိူဝ်ႈဝႃႈ ၵႃ ၵႃႇ ၵႃႈ ၵႃႈ ၵႃႉ ၵႃ ၵႃႇ ၵႃႈ ၵႃႈ ၵႃႉလႄႈ ႁဝ်းၸင်ႇၵႆႉ ၵူၼ်းလူင်ႁဝ်းၸင်ႇၵႆႉႁဵတ်း ၵႃ ၵႃႇ ၵႃႈ ၵႃႈ ၵႃႉ။ ၵေႃႈလဵဝ်ၼႆႉ ၵႃ ၼႆႉၵေႃႈ ပဵၼ်ယၵ်းၶိုၼ်ႈၼႃႇ၊ ၵႃႇ ၼႆႉၵေႃႈ ပဵၼ်ယၵ်းၶိုၼ်ႈၼႃႇ၊ ၵႃႈ ၼႆႉၵေႃႈ ပဵၼ်ၼႆ လီလီ ၼႆႉၵေႃႈ ယင်းပဵၼ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ၶူးၶႂ်ႈပၼ်ဢၵျၢမ်ႇၼႆႉ တေႃႈလဵဝ်ၼႆႉ ႁဝ်းၸႂ်ႉဢၼ်ၼႆႉႁေလႄႈ ဢၼ်ၼႆႉၵေႃႈလႆႈယဝ်ႉ ၼႆႉၵေႃႈလႆႈယဝ်ႉ ႁဝ်းဢမ်ႇလူဝ်ႇမီးၼမ် မၼ်းသိုၵ်းသၵ်း တွင်းၸႂ်ႉ ဢေႃႈ လီၸႂ်ႉ ဢၼ်ၼၼ်ႉ မၼ်းၵဵဝ်ႇမႃး။ မိူဝ်ႈၼၼ်ႉ ႁဝ်းမီးသၢမ်တူဝ်ၼႆႉ ႁဝ်းၵူၼ်းလူင်ႁဝ်း ပႆထဵင်ၵၼ်ယူႇ ဢၼ်တႄႉတႄႉဝႃႈဝႃႈ ထိုင်တီႈ ႁဝ်းၼႆႉ ပေႃးလႆႈမူၵ်းၸွၵ်းမူၵ်းၸိင်ႇ သွၼ်လိၵ်ႈတႆးမႃးသူဢႃႈ။ ႁိုဝ် မႃးလၢႆပီမႃး တေႃႈလဵဝ်ၼႆႉ လူဝ်ႇသွင်တူဝ်ၵေႃႈ ႁဝ်းၶိုၼ်ႈၸၼ်ႉၵႃႈႁိုဝ်ၼႃႇ။ လွင်ႈၸႃႉ ၼႆႉပဵၼ်ယၵ်းၶိုၼ်ႈဝႆႉမူတ်းယဝ်ႉလူး။ ၵႃႈၼႆႉ ဢမ်ႇလူဝ်ႇၸမ်တႂ်ႈ ႁဵတ်းၼႆၵေႃႈ ဢွၵ်ႇၵႃႈဢဝ်ၼႃႇ။ ႁဝ်းမီးသွင်တူဝ်ဝႆႉၵေႃႈလႆႈဢဝ် ၶိုၼ်းၵၢပ်ႈၼႃႇ သူဝႃႈ။ ဢင်းၵိတ်ႉၶဝ်ႈမိူင်းမႃး ဢင်းၵိတ်ႉၼႆႉ မႃးတႅမ်ႈပၼ် တိၵ်ႉသျၼ်ႇၼရီႇႁဝ်းဢိူဝ်ႈ။ ၵမ်ႈၽွင်ႈဝႃႈ ဢင်းၵိတ်ႉဢမ်ႇပွင်ႇၸႂ် မၼ်းၸႂ်ႈ ဢင်းၵိတ်ႉၼႆႉ မႃးသွၼ်ဢိူဝ်ႈ မေႃဢၢၼ်ႇလင်ႇၵႃႇလူင်ဝႆႉၵွၼ်ႇဢိူဝ်ႈ သူၶႂ်ႈႁူႉၼႄႇ။ တႆးၸိူဝ်းဝႃႈ ၶဝ်ၵတ်ႉၶႅၼ်ႇ မႂ်းၵတ်ႉၶႅၼ်ႇၼႆ ဢၢၼ်ႇလင်ႇၵႃႇလူင် ဢမ်ႇပႆႇလႆႈၵွၼ်ႇဢိူဝ်ႈ။ ဢင်းၵိတ်ႉၼႆႉ မႃးၽိုၵ်းဢၢၼ်ႇလင်ႇၵႃႇလူင်ႁဝ်းဢိူဝ်ႈ။ မႃးၽိုၵ်းဢၢၼ်ႇလင်ႇၵႃႇလူင်ႁဝ်း မႃးတႅမ်ႈပၼ် တိၵ်ႉသျၼ်ႇၼရီႇဢိူဝ်ႈ။ 1920 ၼႆႉ မိတ်ႉသတႃႇၵူႇသျိၼ်ႇ မႃးတႅမ်ႈပၼ် တိၵ်ႉသျၼ်ႇၼရီႇ ဢၼ်တႆးလႄႈဢင်းၵိတ်ႉ ပိၼ်ႇၵၼ်ဢိူဝ်ႈ။ ဢၼ်ဝႃႈႁဝ်းၵျႃႉမႃးၸိူဝ်းၼႆႉ ၽႂ်ဢမ်ႇတႅမ်ႈလႆႈ တေႃႇထိုင်ဝၼ်းမိူဝ်ႈလဵဝ်ၼႆႉ ႁူဝ်ယုင်ႈဢႃႇယၢဝ်းဢိဝ်ႇယူႇ ႁႂ်ႈၵိၼ်ပၢၼ်လဝ်ႈၸီႇ သူတ်ႉပၢၼ်လဝ်ႈၸိူဝ်းၼႆႉ ႁၢမ်ႈၶႂ်ႈပဵၼ်ထႆးၵုၵ်းၵၼ်ထႅင်ႈ။ ၵေႃႈ ၶဝ်တႅမ်ႈပၼ် တိၵ်ႉသျၼ်ႇၼရီႇႁဝ်း မိူဝ်ႈ 1900 ၼႆႉ ႁူင်းႁဵၼ်းႁဝ်းဢမ်ႇမီးၼေႃႈ၊ ႁဝ်းလုၵ်ႉတီႈတိုၵ်းသွၼ်ၵျွင်းမုၼ်ၸဝ်ႈၵေႃႈ ဢမ်ႇၸႂ်ႈၼႆ၊ သွၼ်ဢႃႈ သွၼ်လင်ႇၵႃႇ။ ပေႃးမေႃဢၢၼ်ႇလင်ႇၵႃႇ မေႃဢၢၼ်ႇလိၵ်ႈသုတ်ႉတ ဝူဝ်းၵႅင်းဢဝ်ၼႆ ထၢၵ်ႈလႆႈယဝ်ႉဢႃႈ။ မုၼ်ၸၢင်းပႃးၼၼ်ႉ မၼ်းမိူဝ်းႁဵတ်းၵိၼ်သရေလႆႈယဝ်ႉ။ ဢၼ်မိူဝ်ႈၵႆႈၼႃႇ လိၵ်ႈၶဵဝ်ၼိုင်ႈၽိုၼ်ၼၼ်ႉ မၼ်းၶၢႆလႆႈသီႇပွၵ်ႈ။ မၢဝ်ႇမႃးၸႂ်ႉတႅမ်ႈႁေ ၵႂႃႇပၼ်သၢဝ် သၢဝ်မႃးၸႂ်ႉဢၢၼ်ႇႁေ သၢဝ်မႃးၸႂ်ႉတႅမ်ႈႁေ ၵႂႃႇပၼ်မၢဝ်ႇ မၢဝ်ႇမႃးၸႂ်ႉဢၢၼ်ႇႁေ ပီႈၸရေးလႆႈငိုၼ်းယွၼ်းလိၵ်ႈၼိုင်ႈၽိုၼ်ၼႆႉ သီႇပွၵ်ႈ။ ၵွပ်ႈပိူဝ်ႈၼၼ်လႄႈ 1910 ၼႆႉ ဢမေႇရိၵၢၼ်ႇၼၼ်ႉၼႆႉ ဢမေႇရိၵၢၼ်ႇၼႆႉ မႃးပိုတ်ႇၵျွင်းသႃႇသၼႃႇ ႁူင်းႁဵၼ်းသႃႇသၼႃႇ တီႈဝဵင်းတွင်ႇၵျီးၼႆႉ တႃႇသၼႃႇပိဝ်ႉၼၼ်ႉၼႃႇ ပရၢႆႇဝဵတ်ႉၶဝ် ၼိုင်ႈလင်ၼႃႇ။ ၵမ်းၼႆႉ မိူဝ်ႈဢၼ်ဢင်းၵိတ်ႉၶိုၼ်ႈမိူင်းမႃးၼႆႉ ၸဝ်ႈၾႃႉႁဝ်းမိူင်းတႆးပတ်းပိုၼ်ႉၼႆႉ လိူဝ်သေၵႂၢမ်းတႆးၼႆႉ ဢမ်ႇမေႃလၢတ်ႈၵႂၢမ်းသင်ဝႃႈ။ ပေႃးၼႆ ဢၼ်ႁဝ်းၼႆႉၵေႃႈ ၵၢၼ်သွၼ်လိၵ်ႈႁဝ်းၼႆႉ မၼ်းမီးဝႆႉယူႇတီႈဝတ်ႉဢေႃႈ တွင်းၸႃႉ။ ႁဵတ်းသင်သူသမ်ႉဢွၼ်ၵၼ်ၼႄဝႃႈ ၸဝ်ႈၾႃႉႁဝ်းၼႆႉ ဢမ်ႇပူၵ်းပွင်ၵူၼ်းမိူင်းမႃး တေႃႈမၼ်းယင်းမေႃၵႂၢမ်းတႆးၵူၺ်းဢေႃႈ ၸဝ်ႈၾႃႉၼႃႇ။ ၵွပ်ႈပိူဝ်ႈဝႃႈ ၸဝ်ႈၾႃႉဢမ်ႇမေႃၵႂၢမ်းတႆးဝႃႈ မၼ်းၵိၼ်ဢီႈသင်လၢတ်ႈ ဢမ်ႇႁူႉ လိူဝ်သေဝႃႈ ၵႂၢမ်းတႆးမၼ်းဢမ်ႇမေႃသင်။ ယူႇၸွမ်းတႆးၵူၺ်း တေမေႃၵႂၢမ်းႁႃႉ မေႃၵႂၢမ်းၽီၼႆတေႃႈ။ မၼ်းမေႃၵႂၢမ်းတႆးၵႃႈၼႆႉ ဢင်းၵိတ်ႉၶဝ်တႅမ်ႈဝႆႉ ႁဝ်းၶိုၼ်ႈမိူဝ်းၼႃႇ။ ၸဝ်ႈၾႃႉၼႆႉ လိူဝ်သေၵႂၢမ်းတႆးၼႆႉ ဢမ်ႇမေႃၵႂၢမ်းသင်ဝႃႈ ၵပ်းသိုပ်ႇၵၼ်ၵေႃႈယၢပ်ႇ။ ၵၢၼ်ဢုပ်ႉပိူင်ႇၽွင်းငမ်းၵေႃႈ မၼ်းၶဝ်ႈပိူင်ၶဝ်ၼၼ်ႉၼႃႇ၊ ႁဝ်းတႄႉ ႁဝ်းဢဝ်ပိူင်ႁဝ်းဢုပ်ႉပိူင်ႇၼႃႇ၊ ၸႃႉမၼ်းၶဝ်ႈပိူင်ဢင်းၵိတ်ႉ။ ၵွပ်ႈပိူဝ်ႈၼၼ် 1901 ၼႆႉဢႃႈ မီးယူႇႁိမ်းသူၸဝ်ႈၼႆႉဢႃႈ တွင်ႈမႃးတင်ႈ သျၢၼ်းသိပ်းသၵူး ဢထၵၼိတ်ႉၼႆႉလဵဝ်။ ဢဝ် မိူဝ်ႈၼၼ်ႉ မိတ်ႉသတႃႇၵေႃးတၼ်ႇ ပဵၼ်ၸွင်ႇဢုပ်ႉ ၵေႃႉဢွၼ်တၢင်းသုတ်း ၼႆႉ ဢင်းၵိတ်ႉၵေႃႈ ၶၢမ်ႇသဵင်ႈငိုၼ်းမူတ်းမူတ်းဢႃႈ။ ၼႆႉပဵၼ်လွင်ႈၵူၼ်းလုၼ်ႈလင် ဝၼ်းလဵဝ်မိူဝ်ႈလဵဝ်ၼႆႉ ဢမ်ႇသိၵႄႇဝႃႈ လုၵ်ႈၸဝ်ႈၾႃႉလႆႈၶိုၼ်ႈႁူင်းႁဵၼ်း ၶဝ်ၵေႃႈဢမ်ႇႁူႉၸၵ်းႁူင်းႁဵၼ်း။ ဢင်းၵိတ်ႉမႃးတင်ႈပဵၼ် သျၢၼ်းသိပ်းသၵူးမႃး မိတ်ႉသတႃႇၵေႃးတၼ်ႇၼႆႉ ပဵၼ်ၸွင်ႇဢုပ်ႉၵေႃႉဢွၼ်တၢင်းသုတ်း။ လုၵ်ႈႁဵၼ်းမီးၵႃႈႁိုဝ်လႃႇၼႆ မီး 32 ၵေႃႉ၊ လုၵ်ႈႁဵၼ်းမီး 32 ၵေႃႉၵူၺ်း။ သွၼ်သင်လႃႇ သွၼ်မီႇတၢႆး တႅၵ်ႈလိၼ် ဢူၺ်းၶျူဝ်းယေးသၼိတ်ႉ လၢႆးဢုပ်ႉပိူင်ႇ ၵၢၼ်ယေး ၵၢၼ်သၢႆမၢႆငိုၼ်း သွၼ်သီႇမဵဝ်းၵူၺ်း။ ဢဝ်ၽၢႆႇဢင်းၵိတ်ႉႁေသွၼ် ၼုင်ႈၶူဝ်းတႆးၵၼ် လုၵ်ႈႁဵၼ်းၵေႃႈ ၼုင်ႈၶူဝ်းတႆး ၵွပ်ႈပိူဝ်ႈသင်လႃႇ ပဵၼ်ၶႆႇသႅင်မွၼ်းၶမ်းဢိူဝ်ႈ ပဵၼ်ၵႅမ်မိူင်းဢိူဝ်ႈ လုၵ်ႈလၢၼ်ၸဝ်ႈၾႃႉဢဝ်မႃးၶိုၼ်ႈ။ ပေႃးႁႅင်းလႃႇ ပေႃးဝႃႈဝၼ်းၼိုင်ႈ ပေႃးၶဝ်ဢႃႇ ၶိုၼ်ႈပဵၼ်ၸဝ်ႈၾႃႉမႃး ၵူဝ်ၵၢၼ်ဢုပ်ႉပိူင်ႇမိူင်းလႄႈမိူင်း မၼ်းမိူၼ်ၵၼ်။ ယွၼ်ႉပိူဝ်ႈသင် လၢႆးတႅၵ်ႈလိၼ်ၼႃႇ လၢႆးတႅၵ်ႈလိၼ် ၶဝ်တေသွၼ် ၵၢၼ်ပလိၵ်ႈ ပလိၵ်ႈၼႆႉ လုၵ်ႉတီႈပူဝ်ႇလိတ်ႉဢွၼ်မႃး ၵႂၢမ်းဢင်းၵိတ်ႉ ယေးၼၼ်ႉၼႃႇ မၢၼ်ႈႁွင်ႉယေး ႁၢမ်ႈၶိုၼ်းထႅင်ႈသင်လႃႇ ၵၢၼ်ၽွင်းငမ်း မႅၼ်ႇၼေႇၶျ်မႅၼ်ႉၼၼ်ႉၼႃႇ သမ်ႉၶိုၼ်းထႅင်ႈဢီႈသင် သမ်ႉၶိုၼ်းထႅင်ႈ သၢႆမၢႆငိုၼ်း သွၼ်သီႇမဵဝ်းၼႆႉၵူၺ်းၼႃႇ။ ယႃႇပေသီႇၵႄႇ လဵပ်ႈႁဵၼ်းလီလီ ပိုၼ်းၼႃႇ ဢွၼ်ၵၼ်ၼႄဝႃႈ ၸဝ်ႈၾႃႉၼႆႉ ပူၵ်းပွင်တူဝ်ၶဝ်ၸဝ်ႈ ယင်းမေႃၵႂၢမ်းတႆးၵူၺ်း မေႃၵႂၢမ်းသင်ဝႃႈ လႆႈမီးပႃႇတႃႇပျၢၼ်ႇၶိုၼ်ႈမႃး ဢဝ်မႃးၵႃႈလႂ်လႃႇ ၵွပ်ႈပိူဝ်ႈတင်ႈတႄႇဢဝ် 1852 ၼႆႉ တေႃႇထိုင်တႆးယႅတ်ႉ မိူင်းပွတ်းတႂ်ႈၼႆႉ ပဵၼ်တႂ်ႈမိုဝ်းဢင်းၵိတ်ႉဝႆႉ။ ၵႃႈၼၼ်ႉၼၼ်ႉ တႆးယူႇဝႆႉၵေႃႈမီးဢႃႈ ဢၼ်လႆႈႁဵၼ်းဢင်းၵိတ်ႉၵေႃႈမီးဢႃႈ။ ၵွပ်ႈပိူဝ်ႈၼၼ်လႄႈ လႆႈႁွင်ႉဢဝ်တႆး ဢၼ်မေႃၵႂၢမ်းဢင်းၵိတ်ႉၵႃႈၼၼ်ႉ မႃးႁဵတ်းသၵ်ႉၵပျၢၼ်ႇ ၸွမ်းၸဝ်ႈၾႃႉႁဝ်း တင်းဢင်းၵိတ်ႉ မိူဝ်ႈတႄႇၶိုၼ်ႈမိူင်းမႃး ၼႃႇ။ ဢၼ်ၼႆႉဢႃႈ တႄႇၵႆႈမီးမႃး တႄႇမီးႁူင်းႁဵၼ်းမႃး 1905 ၼႆႉၼႃႇ ဢထၵၼိတ်ႉၼႆႉ ပဵၼ် သျၢၼ်းသိပ်းသၵူးၼႃႇ။ မိူဝ်ႈၼၼ်ႉ ယူႇတၢင်းၼွၵ်ႈဝဵင်း မိူၼ်သိုဝ်ႈ မီး 32 ၵေႃႉဝႃႈ ဢေႇ ႁဵတ်းသူၼႆႉတႄႉတႄႉၵွၼ်ႇ ဝူၼ်ႉတူၺ်းလူး ဢွၼ်တၢင်းသုတ်း သွၼ်သင် သွၼ်သီႇမဵဝ်းၼႆႉၵူၺ်း။ ဢမ်ႇလဵပ်ႈႁဵၼ်းလီလီ ၵမ်ႈၽွင်ႈၼႆႉဝႃႈ ၸဝ်ႈၾႃႉၼႆႉ ၸႂ်ၵူတ်ႉၼႃႇ တူၵ်းတႃႇၶဝ်တႄႉ မီးႁူင်းႁဵၼ်း ႁဝ်းဢမ်ႇမီးဝႃႈ ၶဝ်ၸဝ်ႈၵေႃႈ ယင်းဢမ်ႇမီးပၢႆးဝူၼ်ႉဝႃႈ လူဝ်ႇပိုတ်ႇႁူင်းႁဵၼ်းၵႂႃႇၼေႃႈ။ မိူဝ်ႈဢၼ်ဢင်းၵိတ်ႉၶိုၼ်ႈမႃး ၶဝ်မႃးဢဝ်သၢႆမၢႆႁဝ်းၼႆႉ ၵူၼ်း 1000 ၼႆႉ ႁဝ်းမေႃလိၵ်ႈ 152 ၵေႃႉဝႃႈ ဢၼ်မေႃလိၵ်ႈတႆး ၼႂ်းၼႆႉ မႄႈယိင်းႁမ်ႉပႃးၵဝ်ႈၵေႃႉဝႃႈ ပေႃးသူၶႂ်ႈႁူႉ ၼႆႉပဵၼ်ယိင်း။ ၵွပ်ႈပိူဝ်ႈၼၼ် ဢင်းၵိတ်ႉႁၼ်ဝႃႈ မိူဝ်ႈၼၼ်ႉ ၶၢင် ၶျၢင်းၶဝ် ယၢင်းလႅင်ၶဝ် ၸိူဝ်းၼႆႉ ၶဝ်မီးလိၵ်ႈဢင်းၵိတ်ႉၼႆႉ သႃႇသၼႃႇပိဝ်ၼႆႉလႄႈ မႃးဢဝ်လိၵ်ႈဢင်းၵိတ်ႉ ထုၼ်ႇပဵၼ်လိၵ်ႈၶဝ်။ ဢၼ်တႆးလႄႈမၢၼ်ႈၼႆႉ ယၢင်းၽိူၵ်ႇ ဢၼ်ၵူၼ်းၶိူဝ်းမွၼ်း ၼေႃႈ ယၶၢႆႇ မီးႁဝ်း 50 ၶိူဝ်း ဢၼ်မီးလိၵ်ႈဝႆႉ မိူဝ်ႈပၢၼ်ဢင်းၵိတ်ႉၶိုၼ်ႈမႃး ၼႂ်း 50 ၶိူဝ်းၼႆႉ တႆးၼႆႉ ပဵၼ်ၵူၼ်းၶိူဝ်း ဢၼ်မေႃလိၵ်ႈၼမ်သေပိူၼ်ႈၼႆ ဢင်းၵိတ်ႉႁဵတ်းရၵွတ်ႉဝႆႉၼႃႇ။ ႁဝ်းမေႃလိၵ်ႈႁဝ်း ႁဝ်းမေႃလိၵ်ႈႁဝ်း။ 2014 တၵွင်ႇသိၼ်းဢွၵ်ႇမႃး ၵူၼ်းမိူင်းတႆးၼႆႉ ပဵၼ်ၵူၼ်းဢၼ်ဢမ်ႇမေႃလိၵ်ႈၼမ်သေပိူၼ်ႈဝႃႈ ၵွင်ၸႃႉ ၼႆႉ တေႃႇၼၢင်းဝၢၼ်ၼုၶဝ်ယူႇၵၼ်ၼႃႇ။ ၶိုဝ်းမေႃလိၵ်ႈမႃးၼၼ်ႉ ႁဝ်းမေႃၵွႆးလိၵ်ႈတႆးလႄႈ 99% တႆးမေႃ မေႃလိၵ်ႈတႆးၵဝ်ႇၵေႃႈ မေႃလိၵ်ႈတႆးမႃး 99 ယႃႇၶၢႆႇၼုင်ႈ တႆးမေႃလိၵ်ႈ။ ပေႃးၵဝ်ၵႂႃႇထၢမ် ၶွင်ဢဝ်လၢတ်ႈၵႂၢမ်းမၢၼ်ႈ တေႃႇမေႃလိၵ်ႈမၢၼ်ႈ မၼ်းမေႃတႄႉလႄႈ ပေႃးမေႃ ႁဝ်းပဵၼ်ၸရၢင်းၵူၼ်း ဢၼ်ဢမ်ႇမေႃလိၵ်ႈ ၵွႆးႁဝ်းမေႃလိၵ်ႈႁဝ်း ႁဝ်းမေႃလိၵ်ႈၶဝ် ၼွင်ႉၸႃႉ ႁဝ်းမေႃလိၵ်ႈႁဝ်း ႁဝ်းမေႃလိၵ်ႈၶဝ်။ ဢၼ်ၼႆႉ ဢလူဝ်ႇတေႃႇၵူႈၸႂ်လႄႈ ႁဝ်းလူဝ်ႇၵႂႃႇထဵင်ၼႆႉ တႆးၼႆႉ ပဵၼ်ၵူၼ်းငိူဝ်ႈလႄႈ ႁဝ်းၼမ်ႉၵႃႈယွႆႉယိုဝ်းယိုဝ်း ႁဝ်းမေႃလိၵ်ႈႁႃႉ မဵဝ်းၶဝ်တႄႉ မၼ်းတၵွင်ႇသိၼ်း ၼႃႇ သူယူႇၼႂ်းၼၼ်ႉ သူဢမ်ႇႁတ်းထဵင် သူပဵၼ်ၽူႈတၢင်တူဝ်ၵူၼ်းမိူင်း ႁဵတ်းသင် ၼႃႇ။ ၼႆႉ မိူဝ်ႈဢင်းၵိတ်ႉၶိုၼ်ႈမႃးၼႆႉ 1000 ၵူၼ်း 1000 ၵေႃႉၼႆႉ ႁဝ်းမေႃလိၵ်ႈ 152 ၵေႃႉဝႃႈ ၼႃႇ ႁဝ်းမေႃလၢႆပႃႇသႅၼ်ႉၶႃႈလႃႇ 15.2 တွင်းၸႃႉ ၼုၵ်ႈပႅတ်ႈဢၼ်ၼႆႉၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းဢၼ်ၵူၼ်းၶိူဝ်းမီးလိၵ်ႈၼႂ်းမိူင်းမၢၼ်ႈၼႆႉ တႆးၼႆႉပဵၼ်ၵူၼ်းၶိူဝ်းဢၼ်မေႃလိၵ်ႈၼမ်သေပိူၼ်ႈၼႆ ဢင်းၵိတ်ႉဝႃႈဝႆႉ။ ၼႆႉ ၽႂ်ဢမ်ႇၵႂႃႇဢၢၼ်ႇတူၺ်း မႃးထဵင်ၵၼ်ဝႃႈ ၸဝ်ႈၾႃႉဢမ်ႇပူၵ်းပွင်မႃး။ ပေႃးဢမ်ႇပူၵ်းပွင် ႁဵတ်းႁိုဝ်မီးဢႃႇၵႃႈၼႆႉ။ မၼ်းၸင်ႇပူၵ်းပွင်ဢႃႈ လူၺ်ႈသေသွၼ်လိၵ်ႈထမ်း လိၵ်ႈသုတ်းထၢင်ႇ တႄႇမိူဝ်ႈႁဵတ်းလိၵ်ႈမႃးၵေႃႈ ၶႂ်ႈလႆႈလိၵ်ႈပိတၵၢတ်ႈသၢမ်ၵွင်မႃးၵူၺ်းလူး။ ဢမ်ႇၸႂ်ႈ သၢႆႉတိသၢႆႉတၢတ်ႈ ႁဝ်းဢမ်ႇႁူႉၸၵ်း ႁဝ်းမေႃတၢင်ႇၸိုဝ်ႈဝႆႉ ႁဝ်းႁူႉ။ ယႃႇပေၼွၼ်းဝၢႆႇၵႂႃႇႁူဝ်တၢင်းႁွင်ႇ ၵူဝ်ၵျူဝ်ႇပိူဝ်ႉၼမ်ႉၵႃႉယွႆႉ မၼ်းပဵၼ်တၢၼ်ႇလၢႆးသီးၸဝ်ႈလူး။ တွင်းၸႃႉ သူၸဝ်ႈႁူႉၼႆႉ ၵူၼ်းယူႇၼႂ်းၼႆႉ တၢၼ်ႇလၢႆးသီးၸဝ်ႈၼႃႇ ၸဝ်ႈၾႃႉၵူၼ်းတႆးႁဝ်းၼႆႉ ယႃႇပေၼွၼ်းဝၢႆႇႁူဝ်တၢင်းႁွင်ႇ။ တႄႇဝႃႈ ထဵင်တဵင်ယေးဝႃႈ NGO မႃးႁေႃးသၽေႃးတြႃး တႄႉတႄႉဝႃႈဝႃႈ တႆးႁဝ်းၼႆႉ လဵဝ်ၵႂႃႇ ၽီမၼ်းႁၢႆႉ ယႃႇပေၵႂႃႇၽၼ်းတိုၼ်းၵႂႃႇ တူၼ်ႈမႆႉဢႃႈ မႆႉလူင်မီး ဢမ်ႇတၢပ်ႈလူဝ်ႇ တၽႃႇဝႁင်ၵႃႈလႂ်ႁဝ်းၼႆႉ ၽီၼမ်ႉၶူင်းမီးၼၵႃး မၼ်းႁၢႆႉၼႃႇ ယႃႇပေၵႂႃႇဢဝ်ၵိၼ်ပႃ ဢူဝ်ႈ တၽႃႇဝထဵင်တဵင်ယေး ပႃတူဝ်ယႂ်ႇတူဝ်လူင်ၵိုတ်းဢိူဝ်ႈၼႃႇ ၼမ်ႉၶူင်း လူဝ်ႇသွၼ်လွင်ႈတႆးၼႆႉ ႁဝ်းမေႃတၢင်ႇၸိုဝ်ႈၵူၺ်း။ ၾႅတ်ႇတရႄႇဝႃႈ တေႃႈလဵဝ်ၼႆႉ လၢတ်ႈယၢပ်ႇလၢတ်ႈယဵၼ်းၼေႃႈၼႆႉ ၼမ်ႉလၢႆးၽုင်ႉၽၢတ်ႇၽၢတ်ႇ ၽႅတ်ႇတႄႉလႄႈ ဢီႈသင်ဢမ်ႇႁူႉ မေႃလႃႈ။ ၵူၺ်းႁဝ်းယူႇမႃး သူဝူၼ်ႉတူၺ်းလႄႈ မိူဝ်ႈမိူင်းသူၼႆႉ ႁဝ်းဢဝ် 20 မိူင်း ႁူမ်ႈပဵၼ်မိူင်းလဵဝ်ၵၼ်ၼႃႇ။ လၢၼ်ႉၸဝ်ႈၼႆႉ ႁူၵ်းမိူင်းဢႃႈ။ ပၢၼ်မိူင်းတႆး တေႃႇထိုင်မိူဝ်ႈမႃးတႄႇ ၼႃႇ မိူဝ်ႈႁဝ်းမႃးတႄႇပၢၼ်မိူင်းႁဝ်းၼႆႉ ႁဝ်းတႄႇ 12 မိူင်းဢႃႈ 12 မိူင်း ထိုင် 1509 မိူင်းၼႆႉ ႁဝ်းမႃးတႄႇ 1565 တွင်ႈၵႆႉမႃးပဵၼ်ၵဝ်ႈမိူင်း။ လုၵ်ႉတီႈၵဝ်ႈမိူင်း ဢဝ်ၶိုၼ်းၸႅၵ်ႇ ၸႅၵ်ႇ ၸႅၵ်ႇ ၸႅၵ်ႇၼႆႉ ဢၼ်ႁူၵ်းမိူင်းၼႆႉ ႁဝ်းမႃးပဵၼ် 47 မိူင်းဢိူဝ်ႈ ပၢၼ်ဢင်းၵိတ်ႉၶိုၼ်ႈမႃး ၼႂ်းပၢၼ်ဢင်းၵိတ်ႉ။ လုၵ်ႉတီႈၼႆႈ ဢင်းၵိတ်ႉသမ်ႉၶိုၼ်းႁဵတ်းပၼ်ႁဝ်း မီး 33 မိူင်း တေႃႇထိုင် 1959။ ၵမ်းၼႆႉ ၽိူဝ်ႇဝႃႈလႆႈလွတ်ႈလႅဝ်းၵွၼ်းၶေႃ ပဵၼ် 34 မိူင်းဢိူဝ်ႈ ပႃး after 1948 1951 မႃး ၵွပ်ႈပိူဝ်ႈသင်လႃႇ မၢၼ်ႈမၵ်းမၼ်ႈပဵၼ်ၵူဝ်းၵၢင်ႉ ပဵၼ်ၸဝ်ႈၾႃႉမႃးထႅင်ႈမိူင်း။ ဢၼ်သူဝႃႈၼႆႉ ႁဝ်းၼႆႉယူႇမိူင်းလဵဝ် ႁဵတ်းၸဝ်ႈဢႃႇၼႃႇၵေႃႉလဵဝ် ဢမ်ႇမီး။ ႁဝ်းပဵၼ်မိူင်းတုမ်လဵဝ် ၾႅတ်ႇတရႄႇၼႆႉ ပေႃးၵႂၢမ်းတႆးဝႃႈ မိူင်းတုမ်လဵဝ် ဢဝ်လၢႆလႅမ်ႈမႃးႁူမ်ႈၵၼ် မတ်ႉပဵၼ်တုမ်လဵဝ်ဝႆႉ။ ဢၼ်လႂ်မတ်ႉလႃႇ ပၵ်းပိူင်ဢၼ်ႁဝ်းယူႇၸွမ်းၵၼ်။ ၵမ်းၼႆႉ ၼႂ်းၼိုင်ႈမိူင်းၼိုင်ႈမိူင်းၵေႃႈ ႁဝ်းဢမ်ႇၸႂ်ႈပဵၼ်တႆးလၢႆလၢႆၼႆႉ မီးၵူႈၸၢဝ်းၶိူဝ်း တႆး ပလွင် ဢႃႇၶႃႇ ဝႃႉ ၸိူဝ်းၼႆႉ ႁဝ်းယူႇၸွမ်းၵၼ်မူတ်းဢႃႈ။ ၼႆႉၵေႃႈပဵၼ်ၾႅတ်ႇတရႄႇ။ ၼႂ်းမိူင်းၼိုင်ႈလုၵ်ႈ မိူင်းၸဝ်ႈၾႃႉၼိုင်ႈမိူင်းၵေႃႈ ႁဝ်းပဵၼ်ၾႅတ်ႇတရႄႇဝႆႉ။ ယွၼ်ႉပိူဝ်ႈသင်လႃႇ ယွၼ်ႉပိူဝ်ႈဝႃႈ ၶိင်းပလွင်ၵေႃႈ ပဵၼ်ၵၢင်ႉပလွင် ႁႂ်ႈယူႇၸွမ်းၼင်ႇထုင်ႉသၢင်ပလွင်ၶဝ်။ ဝႃႉၵေႃႈ ပဵၼ်ၵၢင်ႉဝႃႉ ႁႂ်ႈယူႇဝႆႉ။ ဢႃႇၶႃႇၵေႃႈ ပဵၼ်ၵူၼ်းလူင်ဢႃႇၶႃႇ ႁႂ်ႈယူႇဝႆႉ။ ႁႂ်ႈၽိင်ႈၽႂ်ထုင်ႉမၼ်း ႁႂ်ႈၶဝ်သိုပ်ႇသိမ်းပႅင်းဝႆႉ။ ႁဝ်းဢမ်ႇမီး ဢၶျေႇၶၢၼ်ႇဢုပတေႇ ဢၼ်ဝႃႈ သူတေထဵင်ၵၼ်ၼႆ မႄႈ ဝၼ်းမိူဝ်ႈၼႆႉ ႁဝ်းမီး ဝႃႈႁဝ်းဝႃႈႁင်လႃႇ မႂ်းၶႂ်ႈလႆႈဝႃႈ မီးပလွင်ၼၼ်ႉမႃးၼႃႇ ၶဝ်ဢမ်ႇၶႂ်ႈလႆႈ ၵွပ်ႈပိူဝ်ႈသင်ဢႃႈ ၵူဝ်လႆႈမီးပလွင် ႁဝ်းၵိူဝ်ႉၵၼ် ႁဵတ်းသင်လႃႇၼႆ ပေႃးႁဝ်းဢမ်ႇၵိူဝ်ႉၸိူင်ႉၼႆၼႆ တႆးၼႆႉ မၼ်းတေပဵၼ်ၵူၼ်းၸၢဝ်းၶိူဝ်းယႂ်ႇ တေဢိုၼ်ပလွင်ႁၢႆ။ ပလွင်ၵေႃႈဝႃႈ ႁဝ်းဢမ်ႇၶႂ်ႈလႆႈမီးတႆးၼႆ မၼ်းၵႆႉဢၢပ်ႇၼမ်ႉ ႁဝ်းဢမ်ႇၸၢင်ႈဢဝ်ၼမ်ႉၵႃႈလႂ်ပၼ်မၼ်း ႁႃႉမၼ်း ၶဝ်ၵေႃႈဢမ်ႇၶႂ်ႈလႆႈမီးတႆး ႁဝ်းၵေႃႈဢမ်ႇၶႂ်ႈလႆႈမီးပလွင်။ ဢၼ်ၼႆႉမၼ်းပဵၼ်သင်လႃႇ လိမိတ်ႉတဵတ်ႉၼႂ်းၵႄႈႁဝ်း ၼႂ်းၶွၼ်ႇသတီႇၸူးသျိၼ်း ၶွင်မိူင်းတႆးႁဝ်းဢိူဝ်ႈ ပေႃးသူၶႂ်ႈႁူႉ ၼႃႇ ပေႃးဢမ်ႇလဵပ်ႈႁဵၼ်းၸိူဝ်းၼႆႉ ဢွၼ်ၵၼ်ၵႂႃႇၶႂ်ႈသွၼ်ၵႂၢမ်းဢင်းၵိတ်ႉသူၸိူဝ်းၼႆႉ ဢွၼ်ၵၼ်သွၼ်ၵႂၢမ်းၶႄႇ လွင်ႈတႆးႁဝ်းယင်းဢွၼ်ၵၼ်ႁႃ ၼႆၼႃႇ သူတေဢဝ်ၾႅတ်ႇတရႄႇၼႆႉ တေဢဝ်ၵႃႈလႂ်လႃႇ။ ပေႃးၵွပ်ႈပိူဝ်ႈၼၼ် ၶူးတႄႉၶူးယၢမ်ႈဝႃႈ ပေႃးၽႂ်ၶႂ်ႈႁႂ်ႈဝၢၼ်ႈမိူင်းၵတ်းယဵၼ် ၶိုၼ်းလဵပ်ႈႁဵၼ်းတူၺ်း မိူဝ်ႈပၢၼ်ၸဝ်ႈၾႃႉႁဵတ်းႁိုဝ် ဢုပ်ႉပိူင်ႇမႃး ႁဝ်းဢဝ်ၼၼ်ႉမႃးဢုပ်ႉၵေႃႈလႆႈဢႃႈ မၢႆမီႈၸိုင်ႈမိူင်းၼႆႉ ဢမ်ႇပႆႇလူဝ်ႇတႅမ်ႈၵေႃႈလႆႈၼႆ ၶူးယၢမ်ႈလၢတ်ႈမႃး တႄႇမိူဝ်ႈ 10 ပီပၢႆပူၼ်ႉမႃး။ ၵွပ်ႈပိူဝ်ႈႁႃမႃးႁၼ်ဢၼ်ၼၼ်ႉၼႃႇ ႁဵတ်းရီႇသိူတ်ႉၶျ်မႃးၼႆႉ ႁၼ်လီၼႃႇ ၼႃႇ ႁဝ်းမီး ဢၶျေႇၶၢၼ်ႇဢုပတေႇ ယၢပ်ႇယၢပ်ႇယဵၼ်းယဵၼ်းလီၵေႃႈ ႁဝ်းမုင်ႈတီႈတလွင်းတလႃးၵေႃႈ ႁဝ်းမီး ၵူၺ်းၼႃႇ ဢၼ်ဝႃႈၼၼ်ႉၼႃႇ တႆးၵေႃႈ ဢမ်ႇၶႂ်ႈလႆႈမီးပလွင် ပလွင်ၵေႃႈ ဢမ်ႇၶႂ်ႈလႆႈမီးတႆး တႆးၵေႃႈ ၵႆႉဢၢပ်ႇၼမ်ႉ ဝႃႈႁဝ်းမႃးမီး ႁဝ်းမီးပၵ်းမူၼ်ႈၵေႃႈ မႃးဢၢပ်ႇလႆႈၼႃႇ ၶဝ်ပၵ်းမူၼ်ႈတႃႇလူး ယူႇၼႂ်းလွႆ ၼင်ႇႁိုဝ်ၶိူဝ်းၼိုင်ႈလႄႈၶိူဝ်းၼိုင်ႈ တေဢမ်ႇႁၢႆၼႆႉ မၼ်းမီးဢၼ်ၼႆႉ တပႃႇဝထိင်းသိမ်း ယိင်းသၢင်ႈယၢပ်ႇသင် ၽီလွၵ်ႇၼႆႉ ၽီထၢႆႉၼႃႇၼႆႉ မၼ်းတိုၼ်းၼႄတႄႉ ပွၵ်ႈဢဝ်တႆးႁဝ်းၼႃႇ တွင်းၸႂ်ၸိူင်ႉၼၼ်တႄႉ ဢၼ်ၼႆႉဢဝ်ၼႃႇ သူတေႁဵတ်းဢႃႈ တွင်းဝႃႈ ႁဝ်းဢမ်ႇမေႃတၢင်ႇၸိုဝ်ႈမၼ်းဢၼ်လဵဝ်ၵူၺ်း ၼႂ်းတႆးႁဝ်းၼႆႉ ႁိုဝ်ႁဝ်းတေလႆႈယူႇႁူမ်ႈၵၼ် ၵတ်းယဵၼ်ၸိူင်ႉႁိုဝ် ႁဝ်းတေလႆႈႁၵ်ႉၵၼ်ၸိူင်ႉႁိုဝ် ႁဝ်းတေလႆႈမေႃႁၼ်ၸႂ်ၵၼ်ၸိူင်ႉႁိုဝ် ဝႃႈၵူၼ်းထဝ်ႈႁဝ်းၼႆႉ ဢွၼ်ႁဵတ်းမႃး မိူၼ်ၸိူင်ႉႁိူၼ်းတႆးၼႆႉ ဝၢႆႇၼႃႈမႃးတင်းၸႃႉၼေႃႈ မၢၼ်ႈတႅမ်ႈဝႆႉဝႃႈႁိုဝ်ၼႃႇ မျၢၼ်ႇမႃႇ သွႆႇသုၼ်ႇၸၢင်ႈ 1966 67 ၼႃႇ ပီႈၼွင်ႉတႆးၶမ်းတီႈ တႆးၶမ်းတီႈၶဝ်ၼႆႉ ႁဵတ်းႁိူၼ်းၼႃႇ ဝၢႆႇမႃးၼႃႈတင်းၸႃႉၼႆဝႃႈ တူႈၽိူၼ်းၶဝ်သမ်ႉတႅမ်ႈၼႆဝႃႈ ၵွပ်ႈပိူဝ်ႈႁၢင်ႈၶဝ်ၶႂ်ႈလႆႈမူၼ်ႉဢွၵ်ႇၼႆဝႃႈ ၶဝ်ၵုမ်ႈႁူဝ်တေႃႇ ၶုၼ်ႁေႃၶမ်းမိူင်းမၢၼ်ႈႁေဢွၵ်ႇၼႆဝႃႈ တႅမ်ႈဝႆႉၸိူင်ႉၼၼ်ၼေႃႈ တီႈၶူးမီးဢႃႈပႃႈ ၵူၺ်းၼႃႇ မိူဝ်ႈဢၼ်ၶဝ်ၶဝ်ႈႁိူၼ်း ဢၼ်ၶိတ်းၵူၼ်ႈတွင်ႇၼႆႉ ၶဝ်သမ်ႉလၢတ်ႈဢဝ်ၼႃႇ ၸႃႉ တူႈၽိူၼ်းႁဝ်းတႅမ်ႈၼေႃႈ မူၼ်ႉဢွၵ်ႇႁႂ်ႈၼႆဝႃႈ ႁဝ်းၵုမ်ႈႁူဝ်လႄႈ ပိဝ်ၶဝ်ဝႃႈ ဢၼ်မိူဝ်ႈႁဝ်းၶဝ်ႈႁိူၼ်းၼႆႉ ႁဝ်းၶိတ်းၼႄၼႆႉ ၶဝ်သမ်ႉတႅမ်ႈပၢင်ႇၵေႃႈၼႃႇ တီႈတႄႉမၼ်းပဵၼ်ႁၢင်ႈလႃႇၼႆ ၵွပ်ႈပိူဝ်ႈႁဝ်းယူႇၼႂ်းတၢပ်ႈတႄးလွႆၼေႃႈၸႃႉ ပေႃးဝႃႈႁဝ်းႁဵတ်းဝၢႆႇၼႃႈၵႂႃႇတၢင်ႇတၢင်းၼႆ ႁဝ်းဢမ်ႇပၼ်လႅတ်ႇၶဝ်ႈၵူင်ႁိူၼ်း ပေႃးၼႆ ႁိူၼ်းၼႆႉတေသႃး တေဢမ်ႇမႅၼ်ႈပၢႆးယူႇလီ ၶူဝ်းၶွင်သႃး။ ၵွပ်ႈပိူဝ်ႈၼၼ် ႁဝ်းဝၢႆႇၼႃႈမႃးတင်းသႃး ပေႃးလႅတ်ႇၶဝ်ႈမႃးၼႆ လႅတ်ႇမၼ်းတေထွင်ႇၼႂ်းၵူင်ႁိူၼ်းႁဝ်းၼႆ သူဝူၼ်ႉတူၺ်းလူး ၵူၼ်းၸဝ်ႈၵူၼ်းထဝ်ႈၶဝ် ဢမ်ႇႁူႉၼႄ သၢႆႊၼ်တိတ်ႉ ၶဝ်ဢမ်ႇႁူႉၸၵ်းဢင်းၵိတ်ႉႁေၵေႃႉၵွၼ်ႇ မိူဝ်ႈၼၼ်ႉ ဢင်းၵိတ်ႉၶိုၼ်ႈမႃး ၶဝ်ဢမ်ႇႁူႉ ၵႂၢမ်းမၼ်းၵွၼ်ႇ။ ၵူၺ်းၼႃႇ ၵွပ်ႈပိူဝ်ႈၼၼ်လႄႈ ၶူးၶႂ်ႈဝႃႈ ပေႃးႁဝ်းတေလဵပ်ႈႁဵၼ်းပိုၼ်းၼႆ ႁဝ်းယႃႇပေဢဝ်ပၢႆးဝူၼ်ႉ ဢၼ်သူဝူၼ်ႉဝၼ်းမိူဝ်ႈၼႆႉ ဢၼ်သူႁူပ်ႉယူႇမိူဝ်ႈၼႆႉ ၵႂႃႇဝူၼ်ႉၶိုၼ်း မိူဝ်ႈဢၢၼ်ႇႁူဝ်ပၢၵ်ႇႁူဝ်ႁဵင်ပီ။ မိူဝ်ႈပၢၼ်ၼၼ်ႉၵေႃႈ ႁဝ်းလူဝ်ႇဢဝ်ပၢႆးဝူၼ်ႉမိူဝ်ႈၼၼ်ႉႁေဝူၼ်ႉ ယူႇတီႈၶဝ်ႁေဝူၼ်ႉ။ ပၢၼ်တေႃႈလဵဝ်ၵေႃႈ ႁဝ်းလူဝ်ႇဢဝ်ပၢႆးဝူၼ်ႉပၢၼ်တေႃႈလဵဝ်ႁေဝူၼ်ႉ။ ႁဝ်းဢမ်ႇတၢပ်ႈလူဝ်ႇဢဝ်ပၢႆးဝူၼ်ႉတေႃႈလဵဝ် ၵႂႃႇဝူၼ်ႉၵၼ်ၼၼ်ႉႁေလႄႈ ၼႄးသႂ်ႇၶဝ်ႁူတိၵ်းတိၵ်း။ လုၵ်ႈလၢၼ်ႁဝ်းၵေႃႈ ပေႃးၶဝ်ၶီႇၸူဝ်ႇတူႉလႄႈ ၵမ်ႇၽႃႇမႃး ၶဝ်တေၼႄတႆးၶွင်ႁဝ်းၼႆႉ ပွတ်ႇႁဝ်းၼႆႉ ၵႅၵ်ႉၼႃႇလူး ဢမ်ႇသွၼ်ႁဝ်းႁဵတ်းၸူဝ်ႇတူႉ တႄႇမိူဝ်ႈၼၼ်ႉ ႁဝ်းဢမ်ႇမေႃလူးတေႃႈလဵဝ်။ ပိူၼ်ႈတေလႃႇႁဝ်းဢၼ်ၼႆႉ ပေႃးႁဝ်းလႃႇၵူၼ်းထဝ်ႈႁဝ်းၵေႃႈ ၼႃႇ သူႉၶိတ်ႉၼႄႉ သူႉၶႃႈ သူႉဢတူၺ်းၶေႃႈၼႄႉ သူႉတၢၼ်ႇယႃႇတၢၼ်ႇယႃႇၼႄႉ စဉ်းစားပါ ပေႃးဢဝ်လၢတ်ႈၵႂၢမ်းမႃး ယႃႇပေၵႂႃႇဢဝ်ပၢႆးဝူၼ်ႉမိူဝ်ႈၼႆႉ ၶိုၼ်းဝူၼ်ႉပၼ်ၶဝ်တၢင်းလင်ႁေလႄႈ ၼႄးၶဝ်လူင်တိၵ်းတိၵ်း။ ၼႆႉၸွင်ႇပွင်ႇၼႆၵၼ်ၼႆ။ ဢင်းၵိတ်ႉၶဝ်ႈမႃးၼႆႉ မႃးပိုတ်ႇႁူင်းႁဵၼ်းပၼ်ႁဝ်း။ ၵမ်းၼႆႉ ၽိူဝ်ႇၸိူဝ်းဢၼ်လႆႈၶိုၼ်ႈႁူင်းႁဵၼ်းၼႆႉ ပဵၼ်ၸဝ်ႈၾႃႉမႃးယဝ်ႉ ၶဝ်ၸင်ႇၵွႆႈဝူၼ်ႉဝႃႈ မီးတၢင်းဝူၼ်ႉတၢင်းႁူႉဝႃႈ ႁဝ်းလူဝ်ႇပူၵ်းပွင်ၵူၼ်းမိူင်းႁဝ်းၼႆ။ ၵွပ်ႈပိူဝ်ႈၼၼ်လႄႈ ၶဝ်တႄႇတင်ႈႁူင်းႁဵၼ်းပၼ်မႃး ၵမ်းၼႆႉၼႃႇ။